สวัสดีนะครับ พี่น้องทุกท่าน ทั้งชนชาติทุกหมู่เหล่า วันนี้นะครับ นะ ที่มาร่วมสนุก สุขสมหวังกันในวันปีใหม่นะครับ ผมแนะนำ จะบอกใครดีล่ะ เพื่อนร่วมกิจกรรมแล้วกันนะครับ วันนี้ได้เกียรตินะครับ รับเชิญมาเพื่อที่จะมาให้พรกับพวกพี่น้องทุกคนที่มาในงานนี้นะครับ นะ จริงๆ ไมค์หายไปไหน ขออนุญาตนะครับ จริงๆ แล้วที่นี่นะครับ เป็นเมืองที่มีความสุข สมหวัง และก็สุขกายสบายใจที่สุดนะครับ พี่น้องเรามาอยู่ที่นี่ และทั้งพี่น้องไทยใหญ่ และคนไทย และชนชาติอื่นๆ นะครับ ที่มาร่วมใช้ชีวิตอย่างมีความสุขนะครับ ขอให้ทุกท่านมีความสุขกายสบายใจตลอดไป ในดิถีขึ้นปีใหม่ของชาวไทยใหญ่เรานะครับ ผมในนามบริษัทบิ๊กโจอินเตอร์ จำกัด นะฮะ และก็บริษัท ในนามมูลนิธิจราจรนะครับ และก็ร้านปล้ำอิ่มนะฮะ ขออวยพรให้ทุกท่านมีแต่ความสุขความเจริญ ในหน้าที่การงาน บริวารดีๆ เจริญ เจริญ รุ่งเรือง ร่ำรวยทุกคนครับผม ขอบคุณมากครับ ဢေႃႈၶႃႈ ယွၼ်းသဵင်တူပ်းမိုဝ်းလင်လင်ၶႃႈ။ ဢေႃႈၶႃႈ ၼႂ်းသိုပ်ႇသေၼႆႉၼႆႉ တေယွၼ်းၽိတ်ႈမွၵ်ႇဢဝ် ပေႃႈလုင်းၸူဝ်းၼႆႉၶႃႈၼေႃႈ၊ ပေႃႈလုင်းၸူဝ်းၶႃႈ ႁူဝ်ၼႃႈမုၵ်ႉၸုမ်းႁဝ်းႁၵ်ႉဝၢင်းမိူင်းၼႆႉ ပဵၼ်ၽူႈယႂ်ႇၽၢႆႇတႆးႁဝ်းၶႃႈ မွၵ်ႇလၢတ်ႈၶေႃႈၵႂၢမ်း ပိုတ်ႇပၢင်ပွႆးႁဝ်းၼႆႉၶႃႈ။ ဢေႃႈၶႃႈ ႁဝ်းၶဝ် လႆႈမႃးထူပ်းႁၼ်ၼႂ်းသၽၢင်ႇပၢင်ပွႆး ပီမႂ်ႇတႆးႁဝ်းၶႃႈ ၶမ်ႈဢွၼ်ႇတွၼ်ႈၶိုၼ်းၼႆႉၼႆၼေႃႈ ယိၼ်းလီယိၼ်းၸူမ်း ၶႃႈလႆႈတၢင်တူဝ် ဢၼ်ပဵၼ်ပီႈၼွင်ႉထႆးႁဝ်းၶဝ် ၵူႈၵေႃႉၵူႈၵူၼ်းၼႆႉ လႆႈမႃးယူႇၼႂ်းၼိူဝ်မုၼ်းဝီႇထီႇၼႆႉ လႆႈမွၵ်ႇလၢတ်ႈၶေႃႈၵႂၢမ်း ၵႂၢမ်းၼိုင်ႈ ၶေႃႈၼိုင်ႈသွင်ၵမ်းၼႆၵေႃႈ တၢင်ပဵၼ် မုၵ်ႉၸုမ်း ႁူဝ်ၼႃႈႁႅင်းၸႂ်မႂ်ႇႁဝ်းၶဝ် ၵူႈၸဝ်ႈၵူႈပႃးလႄႈၼႆႉ လႆႈၶၢဝ်ႇလီ သူးတွင်းၵႂၢမ်းမင်ႇၵလႃႇပၼ်ဝႃႈ တေဢဝ်ၼႆႉၵႂႃႇ တေဢဝ်ပီၼႆႉ ၶမ်ႈဢွၼ်ႇလႆႈၶိုၼ်းၼႆႉၵႂႃႇၼႆႉ ၼင်ႇႁိုဝ်ႁဝ်းၶႃႈပေႃးတေ ယူႇလီၵိၼ်ဝၢၼ် ၵတ်းယဵၼ်ၶျၢမ်းသႃႇ ပေႃးတေမီးမင်ႇၵလႃႇၵူႈၵေႃႉၵူႈၵူၼ်း ၸၢင်ႈၸႃႉတဝ်ႈၶွတ်ႇၽႂ်မႃး ၼႂ်းသၽၢင်ႇပၢင်ပွႆးၼႆႉ ၵူႈၶုၼ်ၵူႈၼၢင်း ၵူႈၸဝ်ႈၵူႈပႃးယဝ်ႉလႄႈၼႆႉ ဢိၵ်ႇပႃးၵူၼ်းလူင်ႁဝ်းၶႃႈ ၵူႈၵေႃႉၵူႈၵူၼ်း ၸႂ်မႃးပၼ်ႁႅင်းဢဝ် ဢမ်ႇဝႃႈၽၢႆႇတႆး ဢမ်ႇဝႃႈၽၢႆႇထႆး ဢမ်ႇဝႃႈၶႃႈၼေႃႈ။ ၶမ်ႈၶိုၼ်းၼႆႉ ဢဝ်ၵုင်ႇဢဝ်မုၼ် ႁူမ်ႁူမ်ၸူမ်းၸူမ်း ၼင်ႇႁိုဝ်ႁဝ်းၶႃႈ ပေႃးတေပဵၼ် ၽိင်ႈငႄႈၽိင်ႈထုင်းႁဝ်းၵႂႃႇ ပၼ်တႃႇမိူဝ်းၼႃႈဝၼ်းၼၼ်ႉၼႃႇ ၶဝ် ယိၼ်းႁူမ်ၸူမ်းတွၼ်း ႁႃတီႈၸႃႉပေႃးဢမ်ႇမီး ႁႃတီႈလီပေႃးဢမ်ႇသဵင်ႈၶႃႈ။ ၶမ်ႈၶိုၼ်းၼႆႉၼႆၵေႃႈ ယွၼ်းၶွပ်ႈၶုၼ်းမုၼ်တၢင်ႇ ၵူႈၸဝ်ႈၵူႈပႃး ၵူႈၶုၼ်ၵူႈၼၢင်းၶဝ် ၵူႈၵေႃႉၵူႈၵူၼ်းၼႆႉၵမ်းၶႃႈ။ မႂ်ႇသုင်ၶႃႈ။ ဢေႃႈၶႃႈ ယွၼ်းသဵင်တူပ်းမိုဝ်းလင်လင်ပၼ် ပေႃႈလုင်းၸူဝ်း ႁူဝ်ၼႃႈမုၵ်ႉၸုမ်းႁဝ်းႁၵ်ႉဝၢင်းမိူင်းၼႆႉၶႃႈၼေႃႈ။ ဢေႃႈၶႃႈ ၼႂ်းသိုပ်ႇသေၼႆႉၼႆႉ ၶႃႈ ၼၢင်းၽူၺ်းၼုမ်ႇၼူၼ်းၼႆႉၶႃႈၼေႃႈ ယွၼ်းတႅၼ်းတၢင်ႁူဝ်ၼႃႈၽူႈၸတ်းႁဵတ်းပၢင်ပွႆး မုၵ်ႉၸုမ်းႁႅင်းၸႂ်မႂ်ႇ ၵူႈၵေႃႉၵေႃႉၼႆႉၶႃႈၼေႃႈ။ တႅၼ်းတၢင်ႁူဝ်ၼႃႈမုၵ်ႉၸုမ်းႁႅင်းၸႂ်မႂ်ႇ ၵူႈၵေႃႉၵေႃႉသေယဝ်ႉၼႆႉ ပၢင်ပွႆးႁဝ်းၶႃႈၼႆႉၼႆႉ ႁဝ်းၶႃႈၸတ်းႁဵတ်းမႃးပီၼႆႉပဵၼ်ပီထီႉ 4 ၼႆႉၶႃႈၼေႃႈ။ တီႈၵၢတ်ႇပူဝ်းထွင်းၼူၼ်းထပူႇရီႇၼႆႉၼႆႉၶႃႈၼေႃႈ။ ဢေႃႈၶႃႈ ႁဝ်းၶႃႈၵေႃႈ ယိၼ်းၸူမ်းထိုင်ပီႈၼွင်ႉႁဝ်းၶဝ်တီႈမႃးပၼ်ႁႅင်းႁဝ်းၶႃႈၵူႈပီပီ တီႈမႃးလႄႇပၢင်ပွႆးႁဝ်းလႄႈသင် တီႈပီႈၼွင်ႉႁဝ်းၶႃႈတီႈမႃးၶၢႆၶွင် ၶၢႆၶဝ်ႈသဵၼ်ႈၶဝ်ႈသၢႆးၼႂ်းပၢင်ပွႆးႁဝ်းလႄႈသင်ၼႆႉ ၵူႈၽၢႆႇၽၢႆႇ ဢၼ်ပဵၼ်မႃးၸွႆႈႁဝ်းၶႃႈ ပဵၼ်ၵူႈၽၢႆႇၽၢႆႇ ၵူႈၸုမ်းၸုမ်းၼႆႉ ဢၼ်လႆႈမီးၵူႈလွင်ႈလွင်ႈ ဢၼ်လႆႈမႃးၸွႆႈၵၼ်ၼႂ်းပၢင်ပွႆးၼႆႉ ႁဝ်းၶဝ်ယူႇၵႃႈၼႆႈသေၼႆႉ ယိၼ်းၸူမ်းၶွပ်ႈၸႂ်ထိုင်ပီႈၼွင်ႉၶဝ်ၵူႈၵေႃႉၵူႈၵူၼ်း ၵူႈဝၢၼ်ႈၵူႈမိူင်း ၵူႈဢိူင်ႇၼႆႉၶႃႈၼေႃႈ ဢၼ်မႃးပီႈၼွင်ႉတႆးႁဝ်းၶႃႈ ဢၼ်မႃးမီးထိုင်ၼႂ်းပၢင်ပွႆးၼႆႉ ၵူႈၵေႃႉၵေႃႉၼႆႉၶႃႈၼေႃႈ ယိၼ်းၸူမ်းၶႃႈ။ ဢေႃႈၶႃႈ ၼႆႉ သိုပ်ႇသေၼႆႉ ယွၼ်းၽိတ်ႈမွၵ်ႇဢဝ် တေပဵၼ်မွပ်ႈၵႃႈသဝ်းၽၢႆႇၵူၼ်းလူင်ၼႆႉၶႃႈၼေႃႈ။ เดี๋ยวขออนุญาตมอบกระเช้าให้ท่านผู้ใหญ่ทางท่านฝั่งนะครับ ร้อยตำรวจเอกวรเดชนะครับ เดชธนรัตน์นะครับ ผม ขออนุญาตนะครับ ขออนุญาตมอบกระเช้านะครับ ယွၼ်းၽိတ်ႈမွၵ်ႇဢဝ်ပီႈၸၢႆးဢူဝ်းၼႆႉၶႃႈၼေႃႈ။ ဢေႃႈၶႃႈ ႁဝ်းၶႃႈတေပေႃႉၶႅပ်းႁၢင်ႈပဵၼ်တီႈမၢႆတွင်းၵမ်းၼိုင်ႈၼႆႉၶႃႈ။ ဢေႃႈၶႃႈ ပေႃးယဝ်ႉတူဝ်ႈလီငၢမ်းယဝ်ႉၼႆၵေႃႈ ယွၼ်းသဵင်တူပ်းမိုဝ်းလင်လင်ပၼ်ထႅင်ႈၵမ်းၼိုင်ႈၶႃႈ။ ဢၼ်ၼႆႉပဵၼ်သႃႇရဝတ်ႉႁဝ်းၶႃႈ တီႈမႃးပိုတ်ႇပၢင်ပွႆး แล้วก็ เดี๋ยวขออนุญาตมอบกระเช้าให้ท่านสุพจน์นะครับ ผม พันตำรวจป่าโจนะครับ ขออนุญาตดังด้านหน้านี้นะครับ ဢေႃႈၶႃႈ ယွၼ်းၽိတ်ႈမွၵ်ႇဢဝ်ပီႈၸၢႆးသႅင်ၼႆႉၶႃႈၼေႃႈ ပဵၼ်ၽူႈမႃးမွပ်ႈၵႃႈသဝ်းပၼ်ၵႄႈတီႈပီႈၸူဝ်ႇၸူဝ်ႇႁဝ်းၼႆႉၶႃႈ။ တေသုၵ်ႉသၵ်ႉၼိတ်ႉၼိုင်ႈၼႆႉၶႃႈ။ ဢေႃႈၶႃႈ ယွၼ်းသဵင်တူပ်းမိုဝ်းလင်လင် ထႅင်ႈၵမ်းၼိုင်ႈၶႃႈ။ သိုပ်ႇသေၼႆႉၼႆႉၵေႃႈ တေၽိတ်ႈမွၵ်ႇဢဝ် ပေႃႈလုင်းၸူဝ်းၼႆႉၶႃႈၼေႃႈ ပဵၼ်မႃးႁပ်ႉတီႈၵၶဝ်ႇ တီႈႁူဝ်ၼႃႈမုၵ်ႉၸုမ်းႁဝ်းၼႆႉၶႃႈ။ ค่ะ ขอเรียนเชิญพี่โต้งนะคะ ก็พี่กรณ์นะคะ เป็นคนมอบกระเช้าให้กับลุงโจนะคะ ဢေႃႈၶႃႈ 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 ယွၼ်းသဵင်တူပ်းမိုဝ်းပၼ်လင်လင် တီႈပေႃႈလုင်းၸူဝ်းႁဝ်းလႄႈ ပီႈၵွၼ်းႁဝ်း ပဵၼ်ၽူႈၸတ်းငၢၼ်းၼႆႉၶႃႈၼေႃႈ။ ပီႈၵွၼ်းလႄႈ တင်းပီႈတူင်ႉႁဝ်းၼႆႉၼႆႉ ပဵၼ်ၵူၼ်းထႆးၼႆႉၶႃႈၼေႃႈ၊ ပဵၼ်ၽူႈၸတ်းငၢၼ်းၽၢႆႇတႆး ႁူမ်ႈၵၼ်တင်းႁဝ်းၼႆႉၶႃႈၼေႃႈ။ ဢေႃႈၶႃႈ ယဝ်ႉၵေႃႈၼႆႉ တီႈယူႇတင်းႁဝ်းၶႃႈ တေၸုၵ်းၸမ်ၸမ်ၵၼ်သေ ထၢႆႇၶႅပ်းႁၢင်ႈ ပဵၼ်တီႈမၢႆတွင်းဢိတ်းၼိုင်ႈၼႆႉၶႃႈၼေႃႈ။ ၶိုၼ်ႈမႃးတၢင်းၼႃႈၼႆႉၶႃႈ၊ ၶိုၼ်ႈမႃးတၢင်းၼႃႈ တႃႇတေပိုတ်ႇပၢင်ပွႆးၼႆႉၶႃႈၼေႃႈ။ เดี๋ยวขออนุญาตเปิด ทำการทำเปิดพิธีนะครับผม。 เดี๋ยวขอเรียนเชิญท่านสารวัตรวรเดชนะครับ เดชธนรัตน์นะครับ เป็นประธานตัดริบบิ้นลูกโป่งสวรรค์นะครับ เพื่อทำพิธีเปิดการฉลองปีใหม่ไตของพี่น้องไทยใหญ่เรานะครับ ขออนุญาตนะครับ ဢေႃႈၶႃႈ ၼႆႉၵေႃႈပဵၼ်ထၢၼ်ႈသႃရဝတ်ႉႁဝ်းၶႃႈ မႃးပိုတ်ႇပၢင်ပွႆးပၼ်ႁဝ်း ၶမ်ႈၶိုၼ်းၼႆႉၼႆၶႃႈၼေႃႈ။ သင်ဝႃႈထၢၼ်ႈသႃရဝတ်ႉႁဝ်းၶႃႈ တတ်းရိပ်ႉပိၼ်ႇ ပိုတ်ႇၵၶဝ်ႇ ပိုတ်ႇတတ်းလုၵ်ႈပူင်ႇႁဝ်းယဝ်ႉၼႆ ၶႅၼ်းတေႃႈယွၼ်းသဵင်တူပ်းမိုဝ်းလင်လင်ၼႆၶႃႈ။ พี่น้องครับ วันนี้ผมในนาม มีเกียรติอย่างยิ่งครับ ที่ได้รับให้เกียรติจากคณะกรรมการจัดงานครั้งนี้นะครับ ซึ่งเท่าที่ผมรู้จักบ้างก็คือพี่โอ และคนอื่นๆ ไม่ได้เรียก ไม่ได้เอ่ยนาม ก็ขอขอบคุณทุกท่านนะครับ ที่ให้เกียรติมาในงานวันนี้ วันนี้ได้เวลาแล้วครับ ที่พวกเรานะครับ จะได้มีความสุข และขออนุญาตนะครับ เปิดงานปีใหม่ ต้อนรับปีใหม่ของไทยใหญ่นะครับ ขอบคุณมากครับผม เชิญเลยครับ ယွၼ်းသဵင်တူပ်းမိုဝ်းလင်လင်ၶႃႈ။ ဢဝ်ၶႃႈ မႃးႁူမ်ၸူမ်းပႃးၶႃႈ တွၼ်ႈပီမႂ်ႇတႆးႁဝ်း 2119 တီႇသႅမ်ႇပႃႇၼႆႉၶႃႈၼေႃႈ။ လူဝ်ႇၸႂ်သုၶႁႂ်ႈၵတ်းယဵၼ် ႁႂ်ႈယူႇလီၵိၼ်ဝၢၼ် မီးငိုၼ်းမီးၶမ်းၵၼ်ၵူႈၵေႃႉၶႃႈ။ ဢေႃႈၶႃႈ ယိၼ်းၸူမ်းၶႃႈ ယိၼ်းၸူမ်းၵူႈၵေႃႉၵေႃႉၶႃႈ။ ဢေႃႈ ဢဝ်ၼွင်ႉၼွင်ႉႁဝ်းၶႃႈ ဢဝ်တီႈယူႇတၢင်းလင် ႁင်းၽႂ်ႁင်းမၼ်းၼႆၶႃႈၼေႃႈ။ ก็ขอขอบคุณท่านผู้ใหญ่ทั้งสามคนนะฮะ แป๊บนึงนะคะ เอาไปต่อ เดี๋ยวขออนุญาตครับ ၵမ်းၼႃႈၵမ်း ႁဝ်းၶႃႈတေမီးႁွင်ႉၵႂၢမ်းသင်သိူၼ်ၽြႃးပႃႇရမီႇၸွမ်းၵၼ် ဢေႃႈ ၶႃႈၼေႃႈ။ ใช่ ใช่ ลืม ဢေႃႈၶႃႈ ဢေႃႈၶႃႈ ขออนุญาตอีกนิดนึงนะครับผม เดี๋ยวขออนุญาตร้องเพลงสรรเสริญกันก่อน ဢဝ်ၶႃႈ တေဝၢႆႇၼႃႈၶဝ်ႈတၢင်းဝေႇတီႇႁဝ်းၸိူင်ႉၼႆၶႃႈၼေႃႈ။ ဢေႃႈၶႃႈ เดี๋ยว ဢေႃႈ ႁဝ်းၶႃႈမႃးၸုၵ်း တူဝ်ၵတ်းယဵၼ် ၸႂ်ၵတ်းယဵၼ်ၸွမ်းၵၼ်ၼႆၶႃႈၼေႃႈ။ ႁဵတ်းလႄႈ ႁဝ်းၶႃႈ လွင်ႈႁွင်ႉၵႂၢမ်းသင်သိူၼ်ၽြႃးပႃႇရမီႇ ႁဝ်းၶႃႈတေၼပ်ႉယမ်ၸဝ်ႈၶုၼ်ႁေႃၶမ်းႁဝ်းၶႃႈ ၽၢႆႇထႆးၼႆၶႃႈ ၸဝ်ႈၶုၼ်ႁေႃၶမ်းႁဝ်းၶႃႈ လႄႈ ၸဝ်ႈၼၢင်းႁေႃၶမ်းႁဝ်းၼႆႉ ႁဝ်းၶႃႈ ႁွင်ႉၽဵင်းသင်သိူၼ်ၽြႃးပႃႇရမီႇၸွမ်းၵၼ်ၼႆၶႃႈၼေႃႈ။ ก็ได้ยินเสียง ဢေႃႈၶႃႈ ဢေႃႈၶႃႈ ၼႆႉၶႃႈ ယိၼ်းၸူမ်းၵူႈၵေႃႉၵေႃႉၶႃႈ။ ဢေႃႈၶႃႈ ขอบคุณนะครับผม ขอบคุณท่านสารวัตร ขอบคุณพี่โจโจ้ด้วยครับ ဢေႃႈၶႃႈ ၵေႃႈလဵၼ်းၸိူၼ်းၽူႈယႂ်ႇဢေႃႈၶႃႈ ၵႂႃႇၼင်ႈဢဝ်တီႈယူႇတၢင်းတႂ်ႈၼႆႉၶႃႈၼေႃႈ။ ၵမ်းၼႆႉ သိုပ်ႇသိုပ်ႇၼႆႉၼႆႉ ယိၼ်းၸူမ်းၼွင်ႉၼွင်ႉႁဝ်းၶႃႈ တီႈၶိုၼ်ႈမႃး မွပ်ႈၵႃႈ မႃးႁဵတ်းပၼ်ဢတီႈပုၼ်ႈၽွၼ်းႁဝ်းၶႃႈ ၵမ်းၶိုၼ်းၼႆႉၼႆႉ သိုပ်ႇသေၼႆႉ ႁဝ်းၶႃႈတေမီး တၢင်းၵႃႈၼူၵ်ႉတူဝ်းၼႆႉၶႃႈၼေႃႈ။ တၢင်းၵႃႈၼူၵ်ႉတူဝ်းၼႆႉ ပိူၼ်ႈၵေႃႈ ၽၢၵ်ႇဝႆႉၼႆႉၶႃႈၼေႃႈ။ ႁဝ်းၶႃႈ ပဵၼ်မိူဝ်ႈပၢၼ်မိူဝ်ႈပူႇပၢၼ်မွၼ်ႇၼၼ်ႉလႄႈ ႁဝ်းၶႃႈ ႁပ်ႉတွၼ်ႈဝႆႉ တိုၼ်းသိမ်းဝႆႉမႃးၼႆႉ ၼင်ႇႁိုဝ်မၼ်းပဵၼ်ႁၢႆလၢႆၼႆႉၶႃႈၼေႃႈ။ ႁဝ်းၶႃႈမႃးတူၵ်းဝၢင်းပိူၼ်ႈ လူင်းပိူၼ်ႈၼႆႉၵေႃႈ ႁဝ်းၶႃႈၵေႃႈ တိုၼ်းသိမ်းဝႆႉ ဢွၼ်ၵၼ်မႃးၵႃႈၼႂ်းလုၵ်ႈၼႂ်းလၢၼ်ႁဝ်းၶိုၼ်းၼႆႉၶႃႈၼေႃႈ။ ဢဝ်ၶႃႈ ဢဝ်ၶႃႈ မႃးပၼ်ငိုၼ်းသူးလႆႈၸမ်ၸမ်ၼႆၶႃႈၼေႃႈ။ သင်ဝႃႈပီႈၼွင်ႉၶဝ် ၶႂ်ႈၶႃႈသူးတီႈတူဝ်ႁဝ်းၼႆၵေႃႈ မႃးပၼ်ငိုၼ်းသူးလႆႈၼႆၶႃႈၼေႃႈ။ ႁႂ်ႈတူဝ်ၶႃႈ လႆႈငိုၼ်းသူး ၵပ်းဢဝ်ငိုၼ်းသူးၼိတ်ႉၼိုင်ႈၼႆၶႃႈၼေႃႈ။ ဢေႃႈၶႃႈ ဢဝ်မႃးၸမ်ၸမ်ၼႆၶႃႈၼေႃႈ။ ၶဵင်ႇပၢင်မူၼ်ႈသိူဝ်းသမ်ႉ သုင်ပၼ်ဢိတ်းၼိုင်ႈၶႃႈၼေႃႈ။ ၶဵင်ႇပၢင်မူၼ်ႈသိူဝ်းသမ်ႉ သုင်ပၼ်ဢိတ်းၼိုင်ႈၼႆၶႃႈၼေႃႈ။ ဢေႃႈၶႃႈ ႁႂ်ႈယိၼ်းၸူမ်းၶႃႈ ပီႈၼွင်ႉၶဝ် တီႈမႃးတွၼ်ႈသူးတီႈတၢင်းၵႃႈၼူၵ်ႉတူဝ်ႁဝ်းၼႆၶႃႈ။ ယိၼ်းၸူမ်းတႄႉတႄႉၶႃႈ။